မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈ။ ၶမ်ႈၶိုၼ်းၼႆႉၵေႃႈ တေဢဝ်ၶၢဝ်ႇလိုဝ်းလင် တၢင်းၵမ်ႇၽႃႇ လၢႆလၢႆမိူင်း ဢွၼ်ၵၼ်သူၼ်ၸႂ်သႂ်ႇၶေႃးသေလႄႈ ဢွၵ်ႇမႃးႁဵတ်းၶၢဝ်ႇပိုၼ်ၽၢဝ်ႇ တင်းၼမ်တင်းလၢႆၶႃႈၼေႃႈ။ ၶၢဝ်ႇလိုဝ်းလင် ဝၼ်းမိူဝ်ႈၼႆႉၵေႃႈ တေပဵၼ်ၶၢဝ်ႇ ဢိတ်ႇသရေးလႄႈတင်း ဢမေႇရိၵၢၼ်ႇ ႁူမ်ႈမိုဝ်းၵၼ်သေလႄႈ ပိုတ်ႇပၢင်တိုၵ်းယႂ်ႇလူင် တေႃႇမိူင်းဢီႇရၢၼ်းၶႃႈၼေႃႈ။ မိူဝ်ႈၶၢဝ်းယၢမ်း 3 မူင်း တၢင်းမိူင်းထႆးၼႆႉ ၽၢႆႇတၢင်းဢိတ်ႇသရေး ၶဝ်ႈတိုၵ်းဢွၼ်တၢင်းၶႃႈၼေႃႈ။ ဢိတ်ႇသရေးတေၸႂ်ႉၶိူင်ႈမိၼ် ယဝ်ႉၵေႃႈ တရူၼ်း ၶဝ်ႈၵႂႃႇတိုၵ်းတီႈၼႂ်းမိူင်းဢီႇရၢၼ်း။ ဝၢႆးသေၼၼ်ႉၵေႃႈ ဢမေႇရိၵၢၼ်ႇၵေႃႈ သိုပ်ႇၶဝ်ႈပၢင်တိုၵ်းၵႂႃႇၸွမ်း ဢၼ်ပဵၼ် တင်းတပ်ႉသိုၵ်းဢမေႇရိၵၢၼ်ႇလႄႈ တပ်ႉသိုၵ်းဢိတ်ႇသရေး ႁူမ်ႈမိုဝ်းၵၼ်သေ တိုၵ်းတေႃးတေႃႇဢီႇရၢၼ်းၶႃႈၼေႃႈ။ ၵမ်းၼႆႉ ပၢင်တိုၵ်းပွၵ်ႈၵမ်းၼႆႉ ႁဝ်းတေလႆႈႁၼ်ဝႃႈ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇ လႄႈတင်း ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူး ၸွမ်ၽွင်းလူင်မိူင်းဢိတ်ႇသရေး တင်းသွင်ၵေႃႉ ဢွၵ်ႇမႃးပိုၼ်ၽၢဝ်ႇဝႃႈ ပၢင်တိုၵ်းပွၵ်ႈၵမ်းၼႆႉ ႁႂ်ႈပဵၼ်ပၢင်တိုၵ်းၵမ်းလိုၼ်းသုတ်း တွၼ်ႈတႃႇဢီႇရၢၼ်း တေယႃႉပႅတ်ႈဢဵၼ်ႁႅင်းဢီႇရၢၼ်း ၼင်ႇႁိုဝ်တေဢမ်ႇၸၢင်ႈၶိုၼ်းလုၵ်ႉပဵၼ်ၽေးတေႃႇၶိုၼ်း ဢိတ်ႇသရေးလႄႈ ဢမေႇရိၵၢၼ်ႇ ဝၼ်းတၢင်းၼႃႈၼႆၶႃႈၼေႃႈ။ ဢဝ်ၼႃႈသုတ်းလႄႈ ႁဝ်းၶႃႈၶိုၼ်းမႃးတူၺ်း ၶေႃႈၵႂၢမ်း ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ဢွၼ်တၢင်းၵွၼ်ႇ။ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ဢွၵ်ႇမႃးႁဵတ်းၶလိပ်ႉဝီႇတီႇဢူဝ်ႇသေလႄႈ ၽၢၵ်ႇထိုင်ၵူၼ်းမိူင်းဢမေႇရိၵၢၼ်ႇလႄႈ တင်းလုမ်ႈၾႃႉ လၢတ်ႈဝႃႈ ပၢင်တိုၵ်းပွၵ်ႈၵမ်းၼႆႉ မၼ်းၸမ်ပဵၼ် တီႈတေလႆႈႁဵတ်း တီႈလႆႈၵိူတ်ႇၶိုၼ်ႈ ယွၼ်ႉပိူဝ်ႈဢုပ်ႇဢူဝ်းၵၼ်မႃး သၢမ်ပွၵ်ႈသၢမ်ၵမ်းယဝ်ႉ ဢမ်ႇမီးလွင်ႈၶိုပ်ႈၼႃႈ။ ဢီႇရၢၼ်းၼၼ်ႉ ဢမ်ႇထွမ်ႇ၊ ဢီႇရၢၼ်းၼၼ်ႉ ဢမ်ႇႁဵတ်းၸွမ်း။ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ယဝ်ႉၵေႃႈ ပၢင်တိုၵ်းပွၵ်ႈၵမ်းၼႆႉ တေၸၢင်ႈမီးတပ်ႉသိုၵ်းဢမေႇရိၵၢၼ်ႇ မီးလွင်ႈလူႉသုမ်း ဢသၢၵ်ႈသၢႆၸႂ်။ ၵူၺ်းၵႃႈ ၵူၼ်းၵတ်ႉၵူၼ်းၶႅၼ်ႇၶွင်ဢမေႇရိၵၢၼ်ႇ ဢၼ်ၸၢင်ႈလႆႈလူႉၼိူဝ်ႉလိူတ်ႈသၢႆၸႂ်ၼၼ်ႉ တေလႆႈလူႉၼိူဝ်ႉလိူတ်ႈသၢႆၸႂ် တႅၼ်းတၢင်ပၼ်ၵူၼ်းမိူင်းဢမေႇရိၵၢၼ်ႇလႄႈ ၼေႃႇတႅၼ်းၶိူဝ်းၶွင်ဢမေႇရိၵၢၼ်ႇ ဝၼ်းမိူဝ်းၼႃႈ။ သင်ၸိူဝ်ႉဝႃႈ ဢီႇရၢၼ်းၼႆႉ ႁဵတ်းၶီႇပၼႃးဝုတ်ႉ ဢၼ်ယိုဝ်းလႆႈထိုင်မိူင်းဢမေႇရိၵၢၼ်ႇ ဝၼ်းမိူဝ်ႈၼၼ်ႉ မိူင်းဢမေႇရိၵၢၼ်ႇ တေဢမ်ႇလွတ်ႈၽေး။ ယွၼ်ႉပိူဝ်ႈၼၼ်သေလႄႈ ဝၼ်းမိူဝ်ႈၼႆႉ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ လႆႈတႅပ်းတတ်းသဵၼ်ႈၸႂ်လီယဝ်ႉ တွၼ်ႈတႃႇတေယႃႉပႅတ်ႈ ၶူင်းၵၢၼ်ၼိဝ်းၶလီးယႃး သေဢမ်ႇၵႃး ႁႂ်ႈပေႃးပိၼ်ႇပၢႆႇလႅၵ်ႈလၢႆႈပႅတ်ႈပႃး ၽူႈၼမ်း ၽူႈဢုပ်ႉပိူင်ႇၽွင်းငမ်း မိူင်းဢီႇရၢၼ်း ဢၼ်ဢဝ်ပိူင်သႃႇသၼႃႇသေ ဢုပ်ႉပိူင်ႇၽွင်းငမ်းမိူင်းၼၼ်ႉ ႁႂ်ႈလႅၵ်ႈလၢႆႈပဵၼ် မိူင်းဢၼ်မီးလွင်ႈထၢင်ႇႁၢင်ႈ လွင်ႈၽဵင်ႇပဵင်း လူၺ်ႈၼႅဝ်းတၢင်းတီႇမူဝ်ႇၶရေႇသီႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ပၢင်တိုၵ်းဢၼ်ၼႆႉ ပေႃးပဵၼ်လႆႈတႄႉ ႁႂ်ႈမၼ်းပဵၼ်ပၢင်တိုၵ်းၶၢဝ်းပွတ်း။ သင်ၸိူဝ်ႉဝႃႈ ပၢင်တိုၵ်းၶၢဝ်းပွတ်း ဢမ်ႇယဝ်ႉလႆႈၵေႃႈ တေၸၢင်ႈႁိုင်ယၢဝ်းထိုင် 14 ထိုင် 15 ဝၼ်းယူႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ဢွၵ်ႇမႃးပိုၼ်ၽၢဝ်ႇ မိူဝ်ႈႁူဝ်ၶမ်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူး ၽူႈၼမ်းမိူင်းဢိတ်ႇသရေးၵေႃႈ ဢွၵ်ႇမႃးလၢတ်ႈမိူၼ်ၵၼ်ၶႃႈ။ ၽူႈၼမ်းမိူင်းဢိတ်ႇသရေးၶဝ်ၵေႃႈ ဢွၵ်ႇမႃးလၢတ်ႈဝႃႈ ပၢင်တိုၵ်းပွၵ်ႈၵမ်းၼႆႉ တေပဵၼ်ပၢင်တိုၵ်းဢၼ် တေၸႂ်ႉၶၢဝ်းယၢမ်းလၢႆဝၼ်းယူႇ။ ၵူၺ်းၵႃႈ တေပဵၼ်ပၢင်တိုၵ်းဢၼ်ၸွႆႈၵူၼ်းမိူင်းဢီႇရၢၼ်း ႁႂ်ႈၵူၼ်းမိူင်းဢီႇရၢၼ်း ပေႃးမီးလွင်ႈထၢင်ႇႁၢင်ႈ။ ၶႂ်ႈႁႂ်ႈၵူၼ်းမိူင်းဢီႇရၢၼ်းၼႆႉ ဢွၼ်ၵၼ်ဢွၵ်ႇမႃး ၶၢဝ်းယၢမ်းၼႆႉ ပဵၼ်ၶၢဝ်းယၢမ်းလီတီႈသုတ်း တွၼ်ႈတႃႇတေပိၼ်ႇပၢႆႇလႅၵ်ႈလၢႆႈ ၵၢၼ်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း ဢၼ်ၸႂ်ႉသႃႇသၼႃႇသေ ၼမ်းဝၢၼ်ႈမိူင်းမႃးၼၼ်ႉ ႁႂ်ႈလႅၵ်ႈလၢႆႈပဵၼ် မိူင်းဢၼ်မီးလွင်ႈလွတ်ႈလႅဝ်းထၢင်ႇႁၢင်ႈ ဢၼ်မီးလွင်ႈၽဵင်ႇပဵင်း ႁႂ်ႈၵူၼ်းမိူင်းဢီႇရၢၼ်း လုၵ်ႉၶိုၼ်ႈမႃးတေႃႇသူႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ဢမေႇရိၵၢၼ်ႇလႄႈ ဢိတ်ႇသရေးၵေႃႈ ၽွမ်ႉတႃႇတေယူႇႁိမ်းၶၢင်ႈၵူၼ်းမိူင်းဢီႇရၢၼ်းသေလႄႈ ၵူၼ်ႇပင်းပႅတ်ႈ ၸဝ်ႈဢႃႇၼႃႇ မိူၼ်ၸိူဝ်ႉၼင်ႇ ဢႃႇယႃႇတလေႃးၶဝ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူးၵေႃႈ ဢွၵ်ႇမႃးလၢတ်ႈၶႃႈၼေႃႈ။ ယဝ်ႉၵေႃႈ ပုၵ်းပႃးၵူၼ်းမိူင်းဢီႇရၢၼ်းၶဝ် ႁႂ်ႈလုၵ်ႉၶိုၼ်ႈမႃး လိုပ်ႈလမ်းပႅတ်ႈလူင်ပွင်ၸိုင်ႈၶဝ်ၼႆ။ ယဝ်ႉၵေႃႈ ပဝ်ႉမၢႆသုင်သုတ်းၼၼ်ႉၵေႃႈ တႃႇတေပိၼ်ႇပၢႆႇလႅၵ်ႈလၢႆႈပႅတ်ႈ ပိူင်ဢုပ်ႉပိူင်ႇၽွင်းငမ်းမိူင်းၶွင်ဢီႇရၢၼ်းလႄႈ ယႃႉပႅတ်ႈၶူင်းၵၢၼ်ၼိဝ်းၶလီးယႃးၶွင်ဢီႇရၢၼ်း ယႃႇပေႁႂ်ႈမီးထႅင်ႈဝၼ်းတၢင်းၼႃႈၼႆၶႃႈၼေႃႈ။ ဢၼ်ၼၼ်ႉလႄႈ ၵမ်းၼႆႉ မၼ်းတေမီးထႅင်ႈ ဢၼ်ပဵၼ်ၸဝ်ႈၸၢႆး ဢၼ်ပဵၼ်လုၵ်ႈၸဝ်ႈၽႃႉသႃႇ ဢၼ်လႆႈပၢႆႈၵႂႃႇ တီႈတၢင်းမိူင်းဢမေႇရိၵၢၼ်ႇၶႃႈၼေႃႈ ၵေႃႈဢွၵ်ႇမႃးၶွပ်ႈၸႂ်တၢင်ထိုင် ၽူႈၼမ်းမိူင်းဢိတ်ႇသရေး လႄႈ ၽူႈၼမ်းမိူင်းဢမေႇရိၵၢၼ်ႇ တီႈလႆႈၶတ်းၸႂ်သႂ်ႇႁႅင်း ၸုၵ်းယူႇႁိမ်းၶၢင်ႈ ၵူၼ်းမိူင်းဢီႇရၢၼ်ႇ။ ၵူၺ်းၵႃႈ ဢမ်ႇၸႂ်ႈဝႃႈ ဢမေႇရိၵၢၼ်ႇ လႄႈ ဢိတ်ႇသရေးၶဝ် တေ ဢမ်ႇၸႂ်ႈဝႃႈ ဢမေႇရိၵၢၼ်ႇ လႄႈ ဢိတ်ႇသရေးၶဝ် တေႁဵတ်းႁႂ်ႈမၼ်းယဝ်ႉလႆႈ ၵူၺ်းတႄႉၵေႃႈ ဢမ်ႇၸႂ်ႈ။ ယူႇတီႈၵူၼ်းမိူင်းဢီႇရၢၼ်ႇ လူဝ်ႇလႆႈလုၵ်ႉၶိုၼ်ႈမႃး တေႃႇသူႈ ၸွႆႈဢမေႇရိၵၢၼ်ႇၶဝ် ႁႂ်ႈၵူၼ်ႇပင်းပႅတ်ႈ ၸဝ်ႈဢႃႇၼႃႇမိူင်းဢီႇရၢၼ်ႇၼႆႉ ပေႃးဝႃႈသၢမ်ၽၢႆႇၶႃႈၼေႃႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ လုၵ်ႈၸဝ်ႈၸၢႆး လုၵ်ႈၸဝ်ႈၶမ်း ဢၼ်ပဵၼ်ၸဝ်ႈၸၢႆး ဢၼ်လႆႈပၢႆႈဢွၵ်ႇမိူင်းၵႂႃႇ ဢၢႆႈၵေႃႉၼိုင်ႈၶႃႈၼႃႇ။ ယဝ်ႉၵေႃႈ တင်းပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ယဝ်ႉၵေႃႈ ၸွမ်ၸိုင်ႈ တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၼႆႉ ၶဝ်ၸိူဝ်းၼႆႉၵေႃႈ ဢွၵ်ႇမႃး မၼ်းပဵၼ်ၼႅဝ်းတၢင်း ၵၢၼ်တိုၵ်းသူၼ်းပၢႆးၸႂ်ၼၼ်ႉၶႃႈၼေႃႈ။ ႁႂ်ႈၵူၼ်းမိူင်းဢီႇရၢၼ်ႇၶဝ် မီးတၢင်းႁတ်းႁၢၼ် လုၵ်ႉၶိုၼ်ႈတေႃႇသူႈ ႁႂ်ႈမၼ်းယဝ်ႉလႆႈ ၼႂ်းပွၵ်ႈၼႆႉၼၼ်ႉၶႃႈၼေႃႈ။ ၶွင်ၵူႈၽၢႆႇၽၢႆႇၵေႃႈ တင်ႈတၢင်းမုင်ႈမွင်းဝႃႈ တေၵူၼ်ႇပင်းလႆႈ ပိူင်ဢုပ်ႉပိူင်ႇၽွင်းငမ်း ဢယႃႇတႄႇလႃႇ ၶမႃႇၼီႇဢီႇ ၼႆၶႃႈၼေႃႈ။ တႄႉတႄႉၼႆႉ ဢယႃႇတႄႇလႃႇ ၶမႃႇၼီႇဢီႇ ၼႆႉ သင်ၸိူဝ်ႉဝႃႈ မၼ်းဢမ်ႇပၢႆႈထၢၼ်ႈတၢင်းၼႆ လႅပ်ႈတေတၢႆမိူဝ်ႈၼႆႉၶႃႈၼေႃႈ။ ၵူၺ်းၵႃႈ မၼ်းသမ်ႉပၢႆႈထၢၼ်ႈတၢင်း တီႈႁိူၼ်းဢၼ် ဢယႃႇတႄႇလႃႇ ၶမႃႇၼီႇဢီႇ ယူႇၼၼ်ႉ ဢမေႇရိၵၢၼ်ႇၶဝ် ဢိတ်ႇသရေးၶဝ်ၵေႃႈ ယိုဝ်းသႂ်ႇမႅၼ်ႈဢဝ်လီလီၶႃႈၼေႃႈ။ မႅၼ်ႈႁိူၼ်းလင်တီႈမၼ်းယူႇၼၼ်ႉလီလီ။ ၵူၺ်းၵႃႈဝႃႈ မီးၶၢဝ်ႇဢွၵ်ႇမႃးဝႃႈ မၼ်းပၢႆႈဝႆႉထႃႈလူင်ၼႃႈတၢင်းယဝ်ႉ လႅပ်ႈတေယူႇဝႆႉတႂ်ႈႁူးလိၼ်ၶႃႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ ယူႇဝႆႉတႂ်ႈဢုမူင်းၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ မၼ်းတေမီးတပ်ႉသိုၵ်းၶွင် ဢၼ်ပႂ်ႉႁူမ်ႇလူမ်ႈပၼ် ဢယႃႇတႄႇလႃႇၼႆႉ တပ်ႉသိုၵ်း IRGC ၶႃႈၼေႃႈ။ IRGC ၼႆႉ ပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင် ဢၼ်ၵႅၼ်ႇၶႅင်တီႈသုတ်း ၼႂ်းမိူင်းဢီႇရၢၼ်ႇ။ ယဝ်ႉၵေႃႈ တေမီးတပ်ႉသိုၵ်းလူင်ပွင်ၸိုင်ႈ ဢၼ်ယူႇၽၢႆႇတႂ်ႈ လူင်ပွင်ၸိုင်ႈဢီႇရၢၼ်ႇၼၼ်ႉၶႃႈၼေႃႈ၊ ဢၼ်ယူႇၽၢႆႇတႂ်ႈ ပရထႃးၼႃးထိပတီႇၶႃႈၼေႃႈ။ မိူင်းဢီႇရၢၼ်ႇၼႆႉ မၼ်းတေမီးယူႇသွင်ၸၼ်ႉ သွင်ၶၵ်ႉတွၼ်ႈၶႃႈၼေႃႈ။ ပေႃးပဵၼ်တၢင်းမိူင်းထႆးၵေႃႈ တေမီးၸဝ်ႈႁေႃၶမ်းလႄႈ လူင်ပွင်ၸိုင်ႈၼၼ်ႉၶႃႈၼေႃႈ။ ၼႃးယူၵ်ႉၼႆႉ တေယူႇၽၢႆႇတႂ်ႈၸဝ်ႈႁေႃၶမ်းၼႆႉ။ ပိူၼ်ႈမိူင်းထႆးၼႆႉ မၼ်းမီးသွင်ၶၼ်ႈတွၼ်ႈ။ ၵူၺ်းၵႃႈ ၸဝ်ႈႁေႃၶမ်းၼႆႉ တေယူႇတၢင်းၼိူဝ် ၵူႈၸုမ်းၸုမ်း ၵူႈၽၢႆႇၽၢႆႇ။ ၵမ်းၼႆႉ မိူဝ်ႈႁဝ်းၶႃႈမႃးတႅၵ်ႈတူၺ်း မိူၼ်ၸိူင်ႉၼင်ႇ ဢယႃႇတႄႇလႃႇၼႆႉၵေႃႈ မၼ်းတေယူႇတၢင်းၼိူဝ် ပရထႃးၼႃးထိပတီႇၶႃႈၼေႃႈ။ ၵမ်းၼႆႉ ၵူၼ်းၵူႈၽၢႆႇၽၢႆႇၼႆႉၵေႃႈ ဢၼ်ၵျိူၵ်ႈမၼ်းၵေႃႈမီး ဢမ်ႇၵျိူၵ်ႈၵေႃႈမီး။ ၵူၺ်းၵႃႈဝႃႈ တေလႆႈယူႇၸွမ်းပိူင်တီႈ ဢယႃႇတႄႇလႃႇ တမ်းဝၢင်းဝႆႉၼၼ်ႉၶႃႈၼေႃႈ။ ဢယႃႇတႄႇလႃႇၼႆႉ မၼ်းၵေႃႈပဵၼ် မၼ်းၵေႃႈဢၢင်ႈတူဝ်မၼ်းၼႃႇၶႃႈၼေႃႈ၊ ဢၢင်ႈတူဝ်မၼ်းဝႃႈပဵၼ်ၵူၼ်း ၽူႈၼမ်းၼႂ်းသႃႇသၼႃႇ ပဵၼ်ၵူၼ်းဢၼ်လူင်ႉလႅၼ်ႇၼႂ်းၵၢၼ်သႃႇသၼႃႇသေၵေႃႈ မႃးပဵၼ်ၽူႈၼမ်းဢၼ်သုင်သုတ်း။ ယဝ်ႉၵေႃႈ ဢဝ်တမ်းဢဝ်ပိူင် ဢုပ်ႉပိူင်ႇၽွင်းငမ်းမိူင်းၶဝ်ၼၼ်ႉ ၵႂႃႇၼႅဝ်းတၢင်းသႃႇသၼႃႇ ဢၼ်ဢယႃႇတႄႇလႃႇၶဝ်မႃးႁဵတ်းသၢင်ႈဝႆႉၼၼ်ႉၶႃႈၼေႃႈ။ ယွၼ်ႉၼၼ်ၼႆ ၵမ်းၼႆႉ ဢယႃႇတႄႇလႃႇၼႆႉၵေႃႈ ၶိုၼ်ႈမႃးႁႂ်ႈၵေႃႈ ၵူၼ်းဢၼ်ပဵၼ်မုသလိမ်ႇ ဢိတ်ႉသလၢမ်ႇၶဝ်ၼႆႉၵေႃႈ ယုမ်ႇယမ်ၼိူဝ် ဢယႃႇတႄႇလႃႇ တင်းၼမ်တင်းလၢႆၼၼ်ႉၶႃႈၼေႃႈ။ ၸင်ႇလႆႈဝႃႈ မီးဢဵၼ်ႁႅင်းသေလႄႈ မႃးႁူမ်ႈမိုဝ်းၵၼ်တင်းၽၢႆႇလူင်ပွင်ၸိုင်ႈ။ လူင်ပွင်ၸိုင်ႈၼၼ်ႉၵေႃႈ မၼ်းယူႇၽၢႆႇတႂ်ႈ ဢယႃႇတႄႇလႃႇဝႆႉၼင်ႇၵဝ်ႇၼေႃႈ။ ယွၼ်ႉပိူဝ်ႈ ဢယႃႇတႄႇလႃႇၼၼ်ႉ မၼ်းမီးသိုၵ်းၶွင်မၼ်းယူႇယဝ်ႉ။ သိုၵ်းၶွင်မၼ်းၼႆႉ ၵႅၼ်ႇၶႅင်ႁႅင်းၼႃႇၼၼ်ႉၼေႃႈ။ မၼ်းပဵၼ်သိုၵ်းတီႈ ဢၼ်ၽိုၵ်းမႃးလူၺ်ႈၵမ်းသိုဝ်ႈ တႃႇတေႁူမ်ႇလူမ်ႈ ဢယႃႇတႄႇလႃႇၼေႃႈ။ ၵမ်းၼႆႉ ထႅင်ႈသိုၵ်းထႅင်ႈဢၼ်ၼၼ်ႉ တႃႇတေႁူမ်ႇလူမ်ႈၸိုင်ႈမိူင်းၼႆႉ မၼ်းတေမီးသိုၵ်းသွင်ဢၼ်ဝႆႉၼႃႇၶႃႈၼေႃႈ။ သိုၵ်းဢယႃႇတႄႇလႃႇၼၼ်ႉၵေႃႈ ၶဝ်တေတၢင်ႇၸိုဝ်ႈဝႃႈ IRGC ၼၼ်ႉၶႃႈၼေႃႈ။ ဢၼ်ၼၼ်ႉတေပဵၼ်သိုၵ်းဢယႃႇတႄႇလႃႇ သိုၵ်းလူင်ပွင်ၸိုင်ႈဢီႇရၢၼ်ႇၼၼ်ႉ တေမီးထႅင်ႈ ၸုမ်းၼိုင်ႈၼၼ်ႉၶႃႈၼေႃႈ။ ၵေႃႈၼၼ်ႉလႄႈ ယူႇတီႈဝႃႈ ပေႃးမႃးတူၺ်းၽၢႆႇတၢင်းၸဝ်ႈၸၢႆး ဢၼ်ပၢႆႈၵႂႃႇတီႈမိူင်းဢမေႇရိၵႃႇၼၼ်ႉတႄႉၵေႃႈ မၼ်းၵေႃႈလၢတ်ႈဝႃႈ ပေႃးဝႃႈ ဢယႃႇတႄႇလႃႇတၢႆၵႂႃႇၼႆ ႁႂ်ႈသိုၵ်းၸိူဝ်းၼႆႉ ၶိုၼ်းမႃးယိုတ်းဢမ်ႇၼၢတ်ႈ ဢယႃႇတႄႇလႃႇ ႁႂ်ႈၶိုၼ်းသိုၵ်းၼႆႉ မႃးယိုတ်းဢမ်ႇၼၢတ်ႈလူင်ပွင်ၸိုင်ႈ ယဝ်ႉၵေႃႈ ႁႂ်ႈပိၼ်ႇပၢႆႇလႅၵ်ႈလၢႆႈ ၵၢၼ်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၼႆၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၸွင်ႇတေပဵၼ်မႃးလႆႈၼၼ်ႉတႄႉၵေႃႈ ယူႇတီႈတပ်ႉသိုၵ်းဢမေႇရိၵၢၼ်ႇၼႆႉ ၶဝ်တေတိုၵ်းႁႅင်းၵႃႈႁိုဝ်ၼၼ်ႉၶႃႈၼေႃႈ။ ပေႃးမႃးတူၺ်းတႄႉ ဢီႇရၢၼ်ႇၼႆႉၵေႃႈ ပႆႇလူတ်းတႃးဝႃးသွၵ်ႇၶႃႈၼေႃႈ၊ ပႆႇယွမ်းထေႃႉယွမ်းထွႆၼေႃႈ၊ တိုၵ်ႉတေႃႇသူႈတေႃႇဢမေႇရိၵၢၼ်ႇၼေႃႈ၊ တိုၵ်းသႂ်ႇ ႁိူဝ်းဢမေႇရိၵၢၼ်ႇ ဢၼ်ယူႇၼႂ်းပၢင်ႇလၢႆႇၼေႃႈ၊ ၵူၺ်းၵႃႈ ပႆႇၺႃးႁိူဝ်းဢမေႇရိၵၢၼ်ႇၼင်ႇၵဝ်ႇ တီႈၼႂ်းပၢင်ႇလၢႆႇၼႆႉ။ ၵူၺ်းၵႃႈ တပ်ႉသိုၵ်းဢမေႇရိၵၢၼ်ႇ ဢၼ်တီႈတင်ႈဝႆႉယူႇၼႂ်းၶူႇဝဵတ်ႉ ဢၼ်ၼႆႉၵေႃႈ ၺႃးၵိၼ်ယဝ်ႉၶႃႈၼေႃႈ၊ တေတၢႆလၢႆၵေႃႉတႄႉ ဢမ်ႇႁူႉၶႃႈ။ ၵမ်းၼႆႉ ယူႇတီႈၼႂ်းၵႃႇတႃႇ ဢၼ်ၼႆႉၵေႃႈ ဢီႇရၢၼ်ႇယိုဝ်းသႂ်ႇယဝ်ႉ။ ၵမ်းၼႆႉထႅင်ႈ ယူႇတီႈပႃႇရဵၼ်ႇၼေႃႈ၊ ပႃႇရဵၼ်ႇၼႆႉၵေႃႈ ဢီႇရၢၼ်ႇယိုဝ်းသႂ်ႇၼင်ႇၵဝ်ႇၼႃႇ။ ဢၼ်ၼႆႉၵေႃႈ လႆႈဝႃႈ မီးလွင်ႈ ขีปนาวุธ ဢၼ်ယိုဝ်းသႂ်ႇၵေႃႈ မႅၼ်ႈတီႈမၼ်းယူႇၶႃႈၼႃႇ။ ၵူၺ်းၵႃႈဝႃႈ တေတၢႆသုမ်းၼမ်ၵႃႈတႄႉ ဢမ်ႇႁူႉၶႃႈၼေႃႈ။ ၵမ်းၼႆႉ မၼ်းတေမီးထႅင်ႈၼႂ်း UAE ၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်း UAE ၼႆႉၵေႃႈ ယိုဝ်းသႂ်ႇၶႃႈၼေႃႈ။ UAE ၵေႃႈ สหรัฐอเมริกา ၼၼ်ႉၶႃႈၼေႃႈ။ တီႈၼႆႈၵေႃႈ ယိုဝ်းသႂ်ႇဢႃႉ။ ၵမ်းၼႆႉ ဢီႇရၢၼ်ႇယိုဝ်းသႂ်ႇထႅင်ႈ ၼႂ်းမိူင်းဢီႇရၵ်ႉၶႃႈၼေႃႈ။ ၼႂ်းမိူင်းဢီႇရၵ်ႉၼႆႉၵေႃႈ တေမီးတပ်ႉသိုၵ်းဢမေႇရိၵၢၼ်ႇယူႇဝႆႉ။ ယွၼ်ႉၼၼ် ၼႂ်းတေမီးယူႇ သီႇႁႃႈမိူင်းၼႆႉ တီႈဢီႇရၢၼ်ႇယိုဝ်းသႂ်ႇၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇလႄႈ ဢိတ်ႇသရေးၶဝ်ၼႆႉၵေႃႈ ယိုဝ်းသႂ်ႇၼႂ်းမိူင်းလူင် ၵုင်ႇတေႇႁရၢၼ်ႇ ယဝ်ႉၵေႃႈ မိူင်းမၢႆၼိုင်ႈ ယဝ်ႉၵေႃႈ မၢႆသွင် မၢႆသၢမ် မၢႆသီႇ တေယိုဝ်းသႂ်ႇၼႂ်းႁႃႈမိူင်းၼႆႉၶႃႈၼေႃႈ။ ၼႂ်းႁႃႈမိူင်းလၵ်းလၵ်းၼႆႉ ဢိတ်ႇသရေးလႄႈ ဢမေႇရိၵၢၼ်ႇၵေႃႈ ယိုဝ်းသႂ်ႇ။ ၵမ်းၼႆႉ ဢီႇရၢၼ်ႇၵေႃႈ ယိုဝ်းမႃးတီႈ တီႈမိူင်းဢိတ်ႇသရေးၽွင်ႈၶႃႈၼေႃႈ။ ဢၼ်ၼၼ်ႉၸိုင် တင်းသွင်ၽၢႆႇ တင်းမိူင်းဢိတ်ႇသရေး လႄႈ တင်းမိူင်းဢီႇရၢၼ်းၼႆႉ ၶၢဝ်းယၢမ်းမိူဝ်ႈလဵဝ် ပိုၼ်ၽၢဝ်ႇ ပၵ်းပိူင်ဢၼ်ၶိုၵ်ႉၶၵ်ႉၶႃႈၼေႃႈ။ ပေႃးဝႃႈ ပိုၼ်ၽၢဝ်ႇ ပေႃးဝႃႈ ၶျုၵ်ႉၶျိူၼ်းၼႃႇၶႃႈၼေႃႈ။ ၵေႃႈၼႆ ပေႃးဝႃႈ ပိုၼ်ၽၢဝ်ႇတူဝ်ၼႆႉၼႆ ၶိူင်ႈမိၼ်ၼႆႉ မၼ်းၸၢင်ႈမီးၼေႃႈၶႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်တၢင်း ဢိတ်ႇသရေးၵေႃႈ ပိၵ်ႉၼႃႈၾႃႉၵၢင်ႁၢဝ်ၶဝ်ၼေႃႈ၊ ဢမ်ႇပၼ်ၶိူင်ႈမိၼ်ၼႆႉဢွၵ်ႇၵေႃႈ ယွၼ်ႉပိူဝ်ႈၼႆ မၼ်းဢမ်ႇႁူႉဝႃႈ ၶိူင်ႈမိၼ် ဢမ်ႇႁူႉဝႃႈ ขีปนาวุธ ၶွင်ဢီႇရၢၼ်းၼႆႉ တေယိုဝ်းမႃးထႅင်ႈလၢႆပၢၵ်ႇလုၵ်ႈၼၼ်ႉၶႃႈၼေႃႈ။ ဢၼ်တေလႅပ်ႈမၢင်ႇဢၼ်ႁႅင်းၼႆႉ တေပဵၼ်ၶမ်ႈၼႆႉၶႃႈၼေႃႈ။ ဝႃႈၶမ်ႈၼႆႉၼႆႉ မၼ်းတေပဵၼ် မၼ်းတေႁၼ်ပဝ်ႉမၢႆမၼ်းလီ မၼ်းပဵၼ်ၵၢင်ၶမ်ႈ ယဝ်ႉၵေႃႈ ပေႃးမၢၵ်ႇတူၵ်းသႂ်ႇတီႈလႂ်တီႈလႂ်ၼႆႉ မၼ်းတေႁူႉလီၼႃႇၶႃႈၼေႃႈ။ တေလႅပ်ႈမၢင်ႇဢၼ်ႁႅင်းၼႆႉ လႅပ်ႈတေမိူၼ်ပဵၼ်ၶမ်ႈၼႆႉ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၼႆ ဢၼ်ပဵၼ်ဢီႇရၢၼ်းၵေႃႈ ပိုၼ်ၽၢဝ်ႇဝႃႈ တၢင်းၵၢင်ႁၢဝ်ၼႆႉ ဢမ်ႇပၼ်မိၼ်ၼေႃႈၶႃႈၼေႃႈ၊ ဢမ်ႇပၼ်ၶိူင်ႈမိၼ်ၵူၼ်းမိူင်းၼႆႉမိၼ်ၼေႃႈၼေႃႈ၊ ႁဝ်းဝႃႈ ၶိူင်ႈမိၼ်ၽၢၼ်ႇၼိတ်ႉၶႃႈၼေႃႈ။ ၶိူင်ႈမိၼ်ၵူၼ်းမိူင်းၼႆႉ ဢမ်ႇပၼ်မိၼ်ယဝ်ႉၼႆ။ သင်ၸိူဝ်ႉဝႃႈ မၼ်းတိုၵ်းၵၼ်မႃးႁႅင်းလိူဝ်ၼႆႉထႅင်ႈၼႆ ၵူဝ်ၺႃးသႂ်ႇၶိူင်ႈမိၼ်ၵူၼ်းမိူင်းၼၼ်ႉၶႃႈၼေႃႈ။ ၵူဝ်ၺႃးသႂ်ႇၶိူင်ႈမိၼ်ၵူၼ်းမိူင်းၼႆ မၼ်းတေမီးလွင်ႈလူႉသုမ်းၼမ်။ ယွၼ်ႉၼၼ်လႄႈ တင်းသွင်ၽၢႆႇၼႆႉၵေႃႈ ၵိုတ်းယင်ႉဝႆႉၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ဢမ်ႇပၼ်ၶိူင်ႈမိၼ်ၵူၼ်းမိူင်းၼႆႉမိၼ်ၼေႃႈ။ တႄႇဝႃႈ ၶမ်ႈၼႆႉၼႆႉ လႅပ်ႈတေပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉတႄႉတႄႉဝႃႈၶႃႈၼေႃႈ။ ပေႃးမႃးတူၺ်း ၽၢႆႇတၢင်းဢမေႇရိၵၢၼ်ႇၵေႃႈ လၢတ်ႈဝႃႈ ႁႂ်ႈပွၵ်ႈၼႆႉ ပဵၼ်ပွၵ်ႈၵမ်းလိုၼ်းသုတ်းယဝ်ႉ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ မၼ်းလၢတ်ႈၵႂၢမ်းဝႆႉသွင်ၶေႃႈၼေႃႈ။ ပေႃးၸိူင်ႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ တေပိၵ်ႉသမ်ႉ မၼ်းတိုၵ်းႁဵတ်းၸိူင်ႉၼႆသေတႃႉၵေႃႈ တိုၵ်ႉပၼ်တၢင်းဢွၵ်ႇဝႆႉယူႇသွင်တၢင်း။ ၼိုင်ႈၼႆႉ ႁႂ်ႈသိုၵ်း ဢမ်ႇဝႃႈ ယႄး ဢမ်ႇဝႃႈၼေႃႈ ႁႂ်ႈဝၢင်းၵွင်ႈၵၢင်ႇ တေႃႇဢမေႇရိၵၢၼ်ႇသေ ဢမေႇရိၵၢၼ်ႇၵေႃႈ တေဢမ်ႇတိုၵ်းယဝ်ႉ။ ဢၼ်ၼၼ်ႉၵေႃႈ ပဵၼ်တၢင်းဢွၵ်ႇၶွင်ဢမေႇရိၵၢၼ်ႇၶႃႈၼေႃႈ။ တီႈဢမေႇရိၵၢၼ်ႇပၼ်တၢင်းဢွၵ်ႇၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ တေတၢႆၼႆၶႃႈ ဝႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် တေတၢႆ။ ၼင်ႇႁိုဝ်တေဢမ်ႇလႆႈတၢႆ ဢမေႇရိၵၢၼ်ႇတေဢဝ်ႁူမ်ႇလူမ်ႈပၼ်တဵမ်တီႈ ယဝ်ႉၵေႃႈ ယွမ်းဝၢင်းၵွင်ႈၵၢင်ႇ ဢမေႇရိၵၢၼ်ႇၵေႃႈ တေဢမ်ႇၶဝ်ႈတိုၵ်းတီႈၼႆႈၼႆ။ ဢၼ်ၼၼ်ႉၵေႃႈ ပဵၼ်လွၵ်းလၢႆးတိုၵ်းထႅင်ႈတၢင်းၼိုင်ႈၼေႃႈ၊ တိုၵ်းတၢင်းၶေႃႈၵႂၢမ်းသူပ်းလၢတ်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ဢမေႇရိၵၢၼ်ႇတုၵ်းယွၼ်းဝႆႉတီႈၼႆႈ။ ၵမ်းထႅင်ႈတၢင်းၼိုင်ႈၵေႃႈ ဢမေႇရိၵၢၼ်ႇပၼ်ဝႆႉသွင်သဵၼ်ႈတၢင်းၼႆ။ သဵၼ်ႈတၢင်းထႅင်ႈ သဵၼ်ႈတၢင်းၼိုင်ႈၼႆႉ ႁႂ်ႈဢယႃႇတလေႃးၼႆႉ ယွမ်းသုမ်းသေၵေႃႈ ပိုၼ်ၽၢဝ်ႇ ၵိုတ်းလိုဝ်ႈလွင်ႈၼိဝ်းၶလီးယႃး ယူႇရႄႇၼီႇယမ်ႇၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးၽၢႆႇတၢင်းဢီႇရၢၼ်းၶဝ်တႄႉၵေႃႈ ၶဝ်ၵေႃႈလၢတ်ႈဝႃႈ ၼိဝ်းၶလီးယႃးၼၼ်ႉ ဢုပ်ႇၵၼ်လႆႈ၊ ႁဝ်းဢမ်ႇမီးၼႂ်းၼမ်ႉၸႂ် တီႈတေၶႂ်ႈယိပ်းတိုဝ်းဝႆႉ။ ၵူၺ်းၵႃႈ ယူႇရႄႇၼီႇယမ်ႇၼၼ်ႉ ႁႂ်ႈႁဝ်းၵိုတ်းတႄႉ ဢမ်ႇၸၢင်ႈၵိုတ်း၊ တွၼ်ႈႁဝ်း တွၼ်ႈတႃႇတေမႃးႁဵတ်း ၽလင်းငၢၼ်းၼိဝ်းၶလီးယႃးၼႆၶႃႈၼေႃႈ၊ တႃႇမႃးႁဵတ်းဢဵၼ်ႁႅင်းၾႆးၾႃႉၼိဝ်းၶလီးယႃးၼႆႉ။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းဢၼ်တီႈဢီႇရၢၼ်းၶဝ်ဢၢင်ႈဝႆႉ။ ၵမ်းၼႆႉ လွင်ႈขีปนาวุธၼၼ်ႉတႄႉ ဢမ်ႇလူဝ်ႇမႃးဢုပ်ႇ ၼၼ်ႉၶႃႈၼေႃႈ။ ပွင်ႇဝႃႈ ဢီႇရၢၼ်းၵေႃႈ ယိပ်းဝႆႉၶေႃႈၵႂၢမ်းယူႇသွင်သၢမ်ၶေႃႈၼေႃႈ။ ဢမေႇရိၵၢၼ်ႇထၢမ်ဝႃႈ ขีปนาวุธၼၼ်ႉ ဢမ်ႇၸႂ်ႈဝႃႈ ႁႂ်ႈယႃႉပႅတ်ႈၼင်ႇၵဝ်ႇၶႃႈၼေႃႈ။ ဢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ဝႃႈ ႁႂ်ႈမၼ်းၸမ်ၵၢတ်ႇဝႆႉတၢင်းၵႆမၼ်းၼႃႇ၊ ၶဝ်ဝႃႈ ႁႂ်ႈမၼ်းမီးတီႈတိုၵ်းမၼ်းၼေႃႈ၊ တေလႆႈယိုဝ်းလႆႈမွၵ်ႈၵႃႈႁိုဝ်ၼႆ ႁႂ်ႈမၼ်းမီးတီႈတိုၵ်းမၼ်းႁႂ်ႈလႄႈ ယႃႇပေႁႂ်ႈမၼ်းၵႂႃႇၵႆလႆႈလိူဝ်ၼႆႉ ၼၼ်ႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ မၼ်းမီးขีปนาวุธ ဢၼ်ယိုဝ်းလႆႈ 3000 လၵ်းၶဝ်ၶႃႈၼေႃႈ။ ပေႃး 3000 လၵ်းၼႆၵေႃႈ မၼ်းယိုဝ်းသႂ်ႇၼႂ်းမိူင်း တိုၵ်ႉယိုဝ်းသႂ်ႇၼႂ်းမိူင်းဢီႇရၢၼ်း ယိုဝ်းသႂ်ႇၼႂ်းမိူင်းဢိတ်ႇသရေးလႆႈ၊ ယဝ်ႉၵေႃႈ ယိုဝ်းသႂ်ႇၼႂ်းမိူင်းဢူၺ်းလီၶွင်ဢမေႇရိၵၢၼ်ႇ ဢမ်ႇဝႃႈတေပဵၼ် ၵႃႇတႃႇၼႆႉ ၵျေႃႇတႅၼ်ႇၼႆႉ ဢီးယိပ်ႉၼႆႉ ဢီႇရၢၵ်ႈၼႆႉ သီးရီးယႃးၼႆႉၼႃႇ ၼႂ်းမိူင်းၸိူဝ်းၼၼ်ႉၼႆႉ မၼ်းမီးတပ်ႉသိုၵ်းဢမေႇရိၵၢၼ်ႇဝႆႉၵူႈတီႈတီႈၼႆႉၶႃႈၼေႃႈ။ ဢမေႇရိၵၢၼ်ႇဝႃႈ ပေႃးဝႃႈ ဢီႇရၢၼ်းၶႂ်ႈလႆႈလွင်ႈငမ်းယဵၼ်တႄႉတႄႉ ၵိုတ်းယင်ႉလွင်ႈဢၼ်တေႁဵတ်းၼိဝ်းၶလီးယႃး ဢၼ်ယိုဝ်းလႆႈၵႆၼၼ်ႉၶႃႈၼေႃႈ။ ပွင်ႇဝႃႈ တီႈမၼ်းမီးယူႇမိူဝ်ႈလဵဝ်ၼႆႉ ၼႄႈၼွၼ်းၼႃႇ ယိုဝ်းလႆႈထိုင်တပ်ႉသိုၵ်းဢမေႇရိၵၢၼ်ႇ ၵူႈတီႈတီႈ တၢင်းတႃဝၼ်းဢွၵ်ႇၵၢင်၊ ၵူၺ်းၵႃႈ ဢမ်ႇယိုဝ်းထိုင်လႆႈၼႂ်းမိူင်းဢမေႇရိၵၢၼ်ႇၼင်ႇၵဝ်ႇၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇဝႃႈ ပေႃးဝႃႈ ဢမ်ႇၵိုတ်းယင်ႉလႆႈ တိုၵ်ႉသိုပ်ႇပူၵ်းပွင်ယူႇတိၵ်းတိၵ်းတႄႉၵေႃႈ ဝၼ်းၼိုင်ႈမႃး မၼ်းတေယိုဝ်းထိုင်လႆႈမိူင်းဢမေႇရိၵၢၼ်ႇၼႆ။ ယွၼ်ႉၼၼ်လႄႈ ဢမေႇရိၵၢၼ်ႇၼႆႉ တေလႆႈၽဵဝ်ႈသိမ်းပႅတ်ႈ မိူဝ်ႈမၼ်းပႆႇၵိူတ်ႇၶိုၼ်ႈၼႆႉ ၼႆၼၼ်ႉၶႃႈၼေႃႈ။ ပိူၼ်ႈႁွင်ႉဝႃႈ ตัดปัญหาต้นลม ၼၼ်ႉၶႃႈၼေႃႈ၊ ၼင်ႇႁိုဝ်မၼ်းတေဢမ်ႇၵိူတ်ႇၶိုၼ်ႈထႅင်ႈဝၼ်းတၢင်းၼႃႈၼႆႉ ဢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႆႈဢွၵ်ႇဝႆႉၸိူင်ႉၼႆ။ ၵူၺ်းၵႃႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇတႄႉ မၼ်းၵေႃႈ ပဝ်ႉမၢႆၶွင် ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇတႄႉ ယိူင်းဢၢၼ်းတႃႇတေ ၼိုင်ႈၼႆႉ ပေႃးၺွပ်းလႆႈ ႁႂ်ႈၺွပ်း ဢယႃႇတလေႃး၊ ပေႃးဢမ်ႇၺွပ်းလႆႈ ႁႂ်ႈၶႃႈတၢႆ။ ဢၼ်ၼႆႉ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇတႄႉ မၼ်းၸႂ်ႉလွၵ်းလၢႆးၼႆႉၶႃႈၼေႃႈ။ ၵမ်းၼႆႉ လိူဝ်ၼၼ်ႉၵေႃႈၼႆႉ ႁႂ်ႈပိၼ်ႇပၢႆႇလႅၵ်ႈလၢႆႈ ပိူင်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၶွင်ဢီႇရၢၼ်း။ ပေႃးပိၼ်ႇပၢႆႇလႅၵ်ႈလၢႆႈ လုၵ်ႉဢဝ်တီႈၸၼ်ႉ ဢဝ်သႃႇသၼႃႇဢုပ်ႉပိူင်ႇမိူင်း ယဝ်ႉၵေႃႈ ႁႂ်ႈမႃးပဵၼ်ပၵ်းပိူင်လၵ်းမိူင်း ဢုပ်ႉပိူင်ႇမိူင်းၼၼ်ႉၶႃႈၼေႃႈ၊ ႁႂ်ႈပဵၼ်ၼႅဝ်းတၢင်းတီႇမူဝ်ႇၶရေႇသီႇ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းတီႈၼႆႈတႄႉၵေႃႈ လႆႈဝႃႈ တင်းသွင်ၽၢႆႇၼႆႉ လႆႈဝႃႈ မၼ်း မိူဝ်ႈလဵဝ်ၼႆႉ လႆႈဝႃႈ ယိပ်းမိုဝ်းၵၼ်ၼႅၼ်ႈဝႆႉၶႃႈၼေႃႈ၊ တင်းဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉၶႃႈၼႃႈ ယိပ်းမိုဝ်းၵၼ်ၼႅၼ်ႈဝႆႉ ယွၼ်ႉဝႃႈၼႆ ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်ၽႂ်လႃႇၼႆ ပေႃးမႃးတူၺ်းတႄႉ မၼ်းလႅပ်ႈတေပဵၼ်ၽႅၼ်ၵၢၼ်ၶွင်ဢိတ်ႇသရေး။ ယွၼ်ႉပိူဝ်ႈ ဢိတ်ႇသရေးၼႆႉ မၼ်းၶႂ်ႈတိုၵ်းဢီႇရၢၼ်းမႃးၵေႃႈႁိုင်ဢႃႈ။ ၵမ်းၼႆႉ ပေႃးဝႃႈမၼ်းၼိုင်ႈ မၼ်းပွႆႇမၼ်းဝႆႉၵႂႃႇတႄႉၼႆႉ ဢီႇရၢၼ်းၼႆႉ မၼ်းႁဵတ်းขีปนาวุธၼႆႉ မၼ်းႁဵတ်းလႆႈၼမ်ၼႃႇၶႃႈၼေႃႈ။ တေႃႇ 1 ပီၼႆႉ မၼ်းႁဵတ်းလႆႈ ၼပ်ႉပဵၼ်ႁူဝ်ႁဵင် ႁူဝ်မိုၼ်ႇလုၵ်ႈမၼ်းၶႃႈၼေႃႈ။ ပေႃးပွႆႇၶၢဝ်းယၢဝ်းၵႂႃႇတိၵ်းတိၵ်းၼႆ တွၼ်ႈတႃႇမိူင်း တွၼ်ႈတႃႇ F-35 ၼႆႉ မၼ်းပဵၼ်တွၼ်ႈတႃႇၶဝ်ႈတိုၵ်းၶဝ်ႈယိုဝ်း ယဝ်ႉၵေႃႈ ၶိူင်ႈမိၼ်ဢၼ်ယိုဝ်းလႆႈဝႆး။ F-22 ၼႆႉၵေႃႈ မၼ်းၵေႃႈဝႆးမိူၼ်ၵၼ်ၼႃႇ။ ၵေႃႈ ဢၼ်ၼၼ်ႉၼႆႉ မၼ်းပဵၼ်လုၼ်ႈၵဝ်ႇၶႃႈၼေႃႈ။ မၼ်း 22 ဢၼ်ၼၼ်ႉ 35 ၶႃႈၼေႃႈ။ ဢၼ်ၼၼ်ႉပဵၼ်လုၼ်ႈၵဝ်ႇ။ ၵေႃႈ လုၼ်ႈၵဝ်ႇသေတႃႉၵေႃႈ မၼ်းၵႅတ်ႇၶႄတူဝ်မၼ်းလႆႈ။ ဢၼ်ၼၼ်ႉ ၶီႇပၼႃးဝုတ်ႉ ယိုဝ်းလႆႈၼႃႇ။ မၼ်းမီးရေႇတႃႇၶွင်မၼ်းတူၺ်း။ ၵေႃႈ မၼ်းရေႇတႃႇၶွင်ပိူၼ်ႈ မိူၼ်ၸိူင်ႉၼင်ႇ ယူႇတီႈရေႇတႃႇဢီႇရၢၼ်ႇ ဢီႇရၢၼ်ႇ တႃႇတေၺွပ်းလႆႈ မၼ်းၵေႃႈဢမ်ႇၺွပ်းလႆႈၼႃႇၶႃႈၼေႃႈ။ တႄႇဝႃႈ တူဝ်ၼႆႉတႄႉ မၼ်းပဵၼ်ဢၼ်ၵႅၼ်ႇၶႅင်ဝႆႉ။ မိူဝ်ႈလဵဝ်ၼႆႉ မႃးမီးဝႆႉယူႇတီႈၼႂ်းမိူင်းဢိတ်ႇသရေးၼႆႉ 12 လမ်းၼႃႇ။ 12 လမ်းၼႆႉ တႄႉတႄႉၼႆႉ ဢမ်ႇမီးၽႂ်ႁူႉၶႃႈၼႃႇ။ ဢမ်ႇမီးၽႂ်ႁူႉ မီးဢိတ်ႇသရေးလႄႈတင်းဢမေႇရိၵၢၼ်ႇၵေႃႈႁူႉ မိူဝ်ႈၸဝ်ႉမၼ်း။ ၵေႃႈဝႃႈ သၢႆၶၢဝ်ႇၶႄႇၼႆႉ သမ်ႉႁူႉၶႃႈၼႃႇၼေႃႈ။ ၶႄႇၼႆႉၵေႃႈထၢႆႇ